တူမ်းဝႆႉယူႇၵေႃႈ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ဢၼ်ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၶိုင်သၢင်ႈႁၢင်ႈ ႁဵတ်းယူႇၵူႈမိူဝ်ႈၵူႈဝၼ်းၼၼ်ႉ ႁူႉၵႃႈမၼ်းပဵၼ်ဢၼ်ၽႅၵ်ႇလွင်ႈလူင်လွၼ်ႉလွၼ်ႉယဝ်ႉ ဢၼ်ဝႃႈၼၼ်ႉ တွင်းဝႆႉၵူႈၽႂ်မၼ်းသေလႃႈ။ ပေႃးၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ႁဵတ်းမႅၼ်ႈၵၢၼ်ၽႅၵ်ႇလွင်ႈယူႇၵေႃႈ သမ်ႉမီးဢပျတ်ႈၸိူင်ႉႁိုဝ် ဢၼ်ဝႃႈၼၼ်ႉ ၸႃႉလီထၢမ်မီးယဝ်ႉ။ ပေႃးႁဵတ်းမႅၼ်ႈၵၢၼ်ၽႅၵ်ႇလွင်ႈယူႇၵေႃႈ တီႈၵွႆလၢႆးမၼ်း တေလႆႈထူပ်းၺႃးဢီႈသင်ဢေႃႈ ပေႃးဝႃႈၵေႃႈ တုၵ်ႉၶၶၼ်ႇတတႃႇဝႃႈ တုၵ်ႉၶၶၼ်ႇတတႃႇ တုၵ်ႉၶ ဢသု ဢပုင်ႇၸီႇဢီႇ သမုတယေႃး ၽိတ်ႉၸိၼ်ႇတီႇ ႁေႃးတိ ၽိတ်ႉဢီႇ ဝႃႈၼႆၵႂႃႇ။ ၼႆႉ ပဵၼ်ဢပျတ်ႈဢၼ်ႁဵတ်းမႅၼ်ႈၵၢၼ်ၽႅၵ်ႇလွင်ႈၼၼ်ႉယဝ်ႉၼႆ တွင်းဝႆႉ ၸူဝ်ႈမႅၼ်ႈၵၼ်ၼႆႉႁိုဝ်။ တုၵ်ႉၶၼႆႉ မၼ်းလဵၵ်ႉလဵၵ်ႉၼွႆႉၼွႆႉ ဢၼ်ၵူၺ်းဢမ်ႇသိုဝ်ႈသႄႉ။ ၵွင်တုၵ်ႉၶလူင် ပုမ်တုၵ်ႉၶလူင် ၵွင်ပုမ်တုၵ်ႉၶလူင်ၼၼ်ႉ တေလႆႈဝႃႈၼႆၵႂႃႇ။ ၵွပ်ႈၼႆလႄႈ ၵၢၼ်ဝိပသ်သၼႃႇ ၵၢၼ်မၵ်ႉၵင်ႇၼႆႉ ႁဵတ်းၼႅတ်ႈၽႂ်းၵၼ်လႃႈ ႁဝ်းသြႃႇၵႆႉတိုၵ်းသူၼ်းယူႇၼၼ်ႉ ပိူဝ်ႈမၼ်းၵိုင်ႇတၢင်းတိုၵ်းသူၼ်းတႄႉသူၼ်းဝႃႈၼၼ်လႄႈ ၸင်ႇတိုၵ်းသူၼ်းယူႇၵႂႃႇဝႃႈလႄႈ ဢထိပ်ႉပႄႇၼႆႉ ၸႅင်ႈလီၵၼ်ယဝ်ႉႁိုဝ်။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၸိူဝ်းၼႆႉ ၵႃႈၵွၼ်ႇဢွၼ်ပူၼ်ႉ ႁဵတ်းႁိုဝ်ယူႇသဝ်းၵိၼ်သၢင်ႈမႃး ဢၼ်ဝႃႈၼၼ်ႉ ထႅဝ်ၸႅၼ်ႇႁႃးၸဝ်ႈၵဝ်ႇ ၸွင်ႇၸဝ်ႈၵဝ်ႇႁူႉၸၵ်းယဝ်ႉၼႄႇ။ ပေႃးပႆႇႁူႉၵွၼ်ႇၵေႃႈ ႁႂ်ႈပေႃးႁူႉတွင်းဝႆႉသေလႃႈ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၸိူဝ်းၼႆႉ ၵႃႈၵွၼ်ႇဢွၼ်ပူၼ်ႉ ယွၼ်ႉပိူဝ်ႈဢမ်ႇႁူႉလႄႈ ၸင်ႇလၢမ်းလိမ်းႁဵတ်းမႃး၊ ယွၼ်ႉပိူဝ်ႈလၢမ်းလိမ်းႁဵတ်းလႄႈ ၸင်ႇလႆႈၵွင်ပုမ်တုၵ်ႉၶလူင်။ ၼႆႉပဵၼ်ထႅဝ်ၸႅၼ်ႇၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ယဝ်ႉ။ ယွၼ်ႉပိူဝ်ႈဢမ်ႇႁူႉလႄႈ ၸင်ႇလၢမ်းလိမ်းႁဵတ်း၊ ယွၼ်ႉပိူဝ်ႈလၢမ်းလိမ်းႁဵတ်းလႄႈ ၸင်ႇလႆႈၶူဝ်းၶွင်တုၵ်ႉၶလူင် မီးဢုၵ်ႉသုၵ်ႉဢူၺ်သူၺ်ဝႆႉ ႁင်းၽႂ်ႁင်းမၼ်းယူႇယဝ်ႉ။ ၼႆႉ ပဵၼ်ၽိင်ႈထုင်းၵူၼ်းတင်းၼမ်ၶဝ် ပႆၶပ်ႉၶၢဝ်းၵႂႃႇလႄႈ သဵၼ်ႈတၢင်းၶဝ်ယဝ်ႉ၊ သဵၼ်ႈတၢင်းၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ယဝ်ႉ ၼႆ တွင်းဝႆႉလႃႈ။ လႅင်းၸႂ်ၵၼ်ယဝ်ႉႁိုဝ်။ ၵွပ်ႈၼႆ သဵၼ်ႈတၢင်းၽႅၵ်ႇလွင်ႈလူင် သဵၼ်ႈတၢင်းတုၵ်ႉၶလူင်ၸိူဝ်းၼႆႉ သင်မုၼ်ႉမႄးမၼ်းသေလႄႈ ၸင်ႇသၢင်ႇထုၵ်ႇယဝ်ႉ ဢၼ်ဝႃႈၼၼ်ႉ တၵ်းမၢင်မၢႆၵူႈၽႂ်မၼ်းသေလႃႈ။ သင်ဢမ်ႇမုၼ်ႉဢမ်ႇမႄးမၼ်းသေလႄႈ တွင်းတွင်းၵႂႃႇၸွမ်းၽိင်ႈၸွမ်းထုင်း ၸူဝ်ႈပူႇၸူဝ်ႈမွၼ်ႇ ၸဵမ်ၵွၼ်ႇႁဵတ်းမႃးၵဝ်ႇၵဝ်ႇၼၼ်ႉယူႇၵူၺ်း ပေႃးၼႆၸိုင် တၵ်းပွႆးလႆႈသုမ်းပုၼ်ႈၽွၼ်းႁဝ်း ႁဵတ်းတႄႉႁဵတ်းဝႃႈယဝ်ႉဝႆႉ ဝႃႈၼၼ် မၵ်းဢမ်ႇၶၢႆႉတီႈသေ တွင်းဝႆႉလႃႈ။ သႂ်ႇႁဝ်းမုၼ်ႉမႄးလႃႈႁေ ပေႃးဝႃႈၵေႃႈ ၵၢၼ်ဢၼ်ႁဵတ်းၸွမ်းၽိင်ႈၸွမ်းထုင်းၵဝ်ႇၵဝ်ႇၼၼ်ႉ ဝႆႉဝၢင်းၸႂ်မုၼ်ႉမႄးသေလႄႈ ႁဵတ်းၸွမ်းၼင်ႇၼႃႈၵၢၼ်ဝိပသ်သၼႃႇၼႆႉလႃႈ။ ပေႃးဢမ်ႇမုၼ်ႉမႄးမိူဝ်ႈလဵဝ် ႁဵတ်းၸွမ်းမိူဝ်ႈလဵဝ်ၵေႃႈ မၼ်းဢမ်ႇပဵၼ်ယဝ်ႉ။ ၸူႉမႅၼ်ႈၵၼ်ယဝ်ႉႁိုဝ်။ ပေႃးဢမ်ႇႁဵတ်းၵၢၼ်ဝိပသ်သၼႃႇၼႆႉၵေႃႈ လွင်ႈဢမ်ႇႁူႉ ဢဝိၸ်ႉၸႃႇ တေမႃးဢုပ်ႉပိူင်ႇဝႆႉယူႇယဝ်ႉ။ ပေႃးဢဝိၸ်ႉၸႃႇပဵၼ်ငဝ်ႈ တၼ်ႇႁႃႇပဵၼ်ၸဝ်ႈသေ ဢုပ်ႉပိူင်ႇဝႆႉယူႇၵေႃႈ မၼ်းတေပၼ်ဢမိင်ႉ ႁဵတ်းႁႃဢဝ်ၶူဝ်းၶွင်တုၵ်ႉၶၶၼ်ႇထႃႇလူင် တိၵ်းတိၵ်းယူႇဝႆႉယဝ်ႉဝႃႈ။ ပေႃးႁဵတ်းၵၢၼ်ဝိပသ်သၼႃႇၼႆႉတႄႉ ဝိၸ်ႉၸႃႇၺၢၼ်ႇ တေမႃးဢုပ်ႉပိူင်ႇဝႆႉၵႂႃႇ။ ပေႃးဝိၸ်ႉၸႃႇၺၢၼ်ႇပဵၼ်ငဝ်ႈ သတ်ႉထႃႇပဵၼ်ၸဝ်ႈသေ ဢုပ်ႉပိူင်ႇဝႆႉယူႇၵေႃႈ မၼ်းတေပၼ်ဢမိင်ႉ သိမ်းပႅတ်ႈၶူဝ်းၶွင်တုၵ်ႉၶၶၼ်ႇထႃႇလူင်ၼႆႉ တိၵ်းတိၵ်းယူႇယဝ်ႉၼႆ တွင်းဝႆႉၼႃႈ။ တူဝ်ၵၢင်ၸႂ်ၵၼ်ၼႆႉႁိုဝ်။ ပေႃးၶႂ်ႈလူဝ်ႇၶႂ်ႈလႆႈၶူဝ်းၶွင်ဢၼ်လီဢၼ်မျၢတ်ႈၵေႃႈ ႁူႉလူဝ်ႇသိမ်းပႅတ်ႈၶူဝ်းၶွင်ဢမ်ႇလီဢမ်ႇမျၢတ်ႈၼႆႉၵႂႃႇ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ယႃႇပေၵၢၼ်ႇၵႂၢမ်းယူႇလႃႈၼႃႈ။ ၶႄႉသမ်ႉၶႂ်ႈလွမ်ၵၢၼ်ႇၵႂၢမ်းယူႇ ၽိူဝ်ႇဢမ်ႇႁူႉ။ ဢလူဝ်း ၽႂ်ဢမ်ႇၽႂ်ၵေႃႈ တေႃႈႁဵတ်းၼႆယူႇမႃးလွၼ်ႉလွၼ်ႉယဝ်ႉ။ သမ်ႉဢမ်ႇႁဵတ်းၵၢၼ်တြႃးၵေႃႈ ၸၢင်ႈပဵၼ်သင်၊ ဢမ်ႇပဵၼ်သင်သႄႉ ဝႃႈၼႆ။ ၶႂ်ႈဝႃႈတေဝႃႈယူႇ။ ပေႃးၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၵၢၼ်ႇၵႂၢမ်းယူႇၵေႃႈ တေၺႃးပူပ်ႉၸႃႉလွင်ႈတုၵ်ႉၶလူင်ယူႇယဝ်ႉၼႆ တွင်းဝႆႉသေလႃႈ။ တူဝ်ႁဝ်းၸဝ်ႈၵဝ်ႇ ယင်းဢမ်ႇမီးတၢင်းႁူႉဢီႈသင်လႄႈ ယႃႇပေၵၢၼ်ႇၵႂၢမ်းယူႇလႃႈ။ ဢဝ်ဢၼ်ၽြႃးႁေႃးလႄႈ သြႃႇသမႃးလၢတ်ႈယူႇၼႆႉ ႁဵတ်းဢတီႇသေလႃႈ။ ၽႂ်ဢမ်ႇၽႂ်ၵေႃႈ သင်ၶတ်းၸႂ်ႁဵတ်းၵၢၼ်ဝိပသ်သၼႃႇၼႆႉလႄႈ ဝိၸ်ႉၸႃႇၺၢၼ်ႇၸင်ႇပဵၼ်။ ပေႃးပဵၼ်ဝိၸ်ႉၸႃႇၺၢၼ်ႇလႄႈ ၸင်ႇႁဵတ်းမႅၼ်ႈၵၢၼ်ဢၼ်တူၵ်းတီႈ။ ပေႃးႁဵတ်းမႅၼ်ႈၵၢၼ်ဢၼ်တူၵ်းတီႈလႄႈ ၸင်ႇပူၼ်ႉလွတ်ႈတုၵ်ႉၶလူင်ယဝ်ႉ ၼႃႇ။ ႁၼ်ၸႂ်ၵၼ်ယဝ်ႉႁိုဝ်။ ၵွပ်ႈၼႆ ဢၼ်ၸဝ်ႈၵဝ်ႇႁဵတ်းၽႅၵ်ႇလွင်ႈၽိတ်းလွင်ႈဝႆႉယူႇၼၼ်ႉ ၶိုၼ်းမုၼ်ႉမႄးပႅတ်ႈၽႂ်းၽႂ်းသေလႃႈ။ ၸႃႉတႄႇဢဝ်မိူဝ်ႈလဵဝ်ၼႆႉ ပေႃးဢမ်ႇမုၼ်ႉမႄးၵႂႃႇၵေႃႈ ၶၢဝ်းယၢမ်းမုၼ်ႉမႄးမၼ်း ဢမ်ႇပေႃးၵိုတ်းၼမ်သင်ယဝ်ႉ။ လွႆးလွႆးမႃးၵွၼ်ႇ ပေႃးၼႆၵေႃႈ မၼ်းဢမ်ႇၸၢင်ႈႁဵတ်းႁိုဝ်ယဝ်ႉ။ သႂ်ႇ ပေႃးၼႂ်ၽုၵ်ႈမိူင်းလႅင်းမႃး တေၵႂႃႇၵႃႈလႂ် ပေႃးထၢမ်။ ဢေႃႈ ၵဝ်တေၵႂႃႇၸွမ်းဢဝိၸ်ႉၸႃႇပူင်ဢမိင်ႉၼၼ်ႉၶႃႈဢေႃႈ။ တေဢဝ်တူဝ်ႁဵတ်းသူပ်းဝႃႈ ဢၼ်ၽႅၵ်ႇလွင်ႈၽႅၵ်ႇလၢႆးၼၼ်ႉၶႃႈဢေႃႈ။ မီးလွင်ႈလူဝ်ႇတွပ်ႇဝႃႈၼႆၵူၺ်းယဝ်ႉ။ ၸႂ်ႈ ၵႃႈဢၼ်ယူႇၸွမ်းႁဵတ်းၸွမ်းလၢႆးၸိူင်ႉၼႆၼႆႉ ႁူႉတႄႉလႆႈၶူဝ်းၶွင်ၶၼ်ႇထႃႇတုၵ်ႉၶလူင်လွၼ်ႉလွၼ်ႉၵူၺ်းယဝ်ႉ။ ဢၼ်ပေႃးလႆႈပဵၼ်လႆႈမီးၶူဝ်းၶွင်ၶၼ်ႇထႃႇတုၵ်ႉၶလူင်မိူဝ်ႈလဵဝ်ၼႆႉၵေႃႈ ယွၼ်ႉပိူဝ်ႈၸၢတ်ႈၵွၼ်ႇဝၼ်းလင် လႆႈႁဵတ်းလႆႈပွင်မႅၼ်ႈ ၵၢၼ်ဢၼ်ၽႅၵ်ႇလွင်ႈမႃးလႄႈ ၸင်ႇလႆႈယူႇယဝ်ႉ ဢၼ်ဝႃႈၼၼ်ႉ တွင်းဝႆႉ ၼႃႇ။ ဢၼ်သမ်ႉပေႃးလႆႈမီးၶူဝ်းၶွင်လွင်ႈထဝ်ႈ လွင်ႈၸဵပ်း လွင်ႈတၢႆယူႇၼႆႉ ယွၼ်ႉပိူဝ်ႈသင် ဢၼ်ဝႃႈၼၼ်ႉ ပေႃးတူၺ်းတီႈငဝ်ႈမၼ်း သွင်ဢၼ်ၼႆႉၵေႃႈ ႁူႉယူႇဝႃႈ ၼႆႉ ဢဝိၸ်ႉၸႃႇလႄႈ သင်ႇၶႃႇရ ၶႃသွင်ဢၼ်ၼႆႉယဝ်ႉ ပေႃးဝႃႈၵေႃႈ မီးလွင်ႈဢမ်ႇႁူႉငမ်းသုမ်ႇသေ ၵုမ်ႇႁဵတ်းၵၢၼ်ဢၼ်ၽႅၵ်ႇလွင်ႈယူႇၵူၺ်းယဝ်ႉ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၸဝ်ႈၵဝ်ႇႁူႉလွင်ႈၸဝ်ႈၵဝ်ႇလီလီယဝ်ႉၼႄႇ။ ၵွပ်ႈၼႆ ႁဝ်းသြႃႇၸင်ႇတိုၵ်းသူၼ်းဝႃႈ ႁႂ်ႈမုၼ်ႉမႄးၵၼ်ၽႂ်းၽႂ်းၵႂႃႇ ၼႃႇ။ တူၵ်းၵၢင်ၸႂ်ၵၼ်ယဝ်ႉႁိုဝ်။ လွင်ႈဝႃႈလူဝ်ႇမုၼ်ႉမႄးၼႆႉ တေလႆႈမႄးၸႂ်ႁဵတ်းၵၢၼ်ဝိပသ်သၼႃႇ ၵၢၼ်မၵ်ႉၵင်ႇၼႆႉၵႂႃႇ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် လွင်ႈႁဵတ်းၵၢၼ်ဝိပသ်သၼႃႇၼႆႉ တီႈပွတ်းပွတ်းမၼ်း ဢၼ်လူဝ်ႇမၢတ်ႈလူဝ်ႇတွင်းဝႆႉၼႆႉၸိုင် ဢၼိၸ်ႉၸ ဝတ သင်ႇၶႃႇရ ဢုပႃႇတဝယသမီႇၼေႃႈ။ ၸွမ်းၼင်ႇၵႂၢမ်းဝႃႈ မီးၼင်ႇၼႆၼႆႉ တီႈသၽေႃးရုပ်ႈၼၢမ်ႇသင်ႇၶႃႇရၶဝ် ပဵၼ်ယူႇလူႉယူႇၼၼ်ႉ လူဝ်ႇပႂ်ႉတူၺ်းၶဝ်ယူႇၵူၺ်းယဝ်ႉ။ လွင်ႈၶဝ်ပဵၼ် ၶဝ်လူႉယူႇၼၼ်ႉ ႁႂ်ႈဢဝ်ၺၢၼ်ႇပႂ်ႉတူၺ်းမၼ်း ပွင်ႇဝႃႈၼႆၵႂႃႇ။ ၸႅင်ႈတီႈယဝ်ႉႁိုဝ်။ ပေႃးႁဵတ်းၵၢၼ်ဝိပသ်သၼႃႇယူႇၵေႃႈ မၼ်းႁဵတ်းၺႃးၵၢၼ်ဢၼ်မႅၼ်ႈလွင်ႈယူႇယဝ်ႉ။ ပေႃးႁဵတ်းၺႃးၵၢၼ်ဢၼ်မႅၼ်ႈလွင်ႈယူႇၵေႃႈ မၼ်းမီးတၢင်းႁူႉဢၼ်မႅၼ်ႈလွင်ႈယူႇယဝ်ႉ။ သင်မီးတၢင်းႁူႉမႅၼ်ႈလွင်ႈလႄႈ ၸင်ႇႁဵတ်းၺႃးၵၢၼ်မႅၼ်ႈလွင်ႈ။ ပေႃးႁဵတ်းၺႃးၵၢၼ်မႅၼ်ႈလွင်ႈၵေႃႈ ၸင်ႇပူၼ်ႉလွတ်ႈတုၵ်ႉၶလူင်ယဝ်ႉ။ ပေႃးပူၼ်ႉလွတ်ႈတုၵ်ႉၶလူင်ၵေႃႈ ၸင်ႇလႆႈၶျၢမ်းသႃႇလူင်ယဝ်ႉ ၼႆတွင်းဝႆႉ။ သၽေႃးၵႃႈၼႆႉ ႁႂ်ႈပေႃးလႆႈႁူႉၸွမ်းၼင်ႇဢၼ်မၢၼ်ႇမၼ်းၸိုင် တေလႆႈယၵ်ႉတူၺ်းတီႈၶၼ်ႇထႃႇၼႆႉယူႇယဝ်ႉ။ ပေႃးဢဝ်ၺၢၼ်ႇယၵ်ႉတူၺ်းတီႈၶၼ်ႇထႃႇၼႆႉယူႇၵေႃႈ တေလႆႈႁူႉၸွမ်းၼင်ႇဢၼ်မၢၼ်ႇမၼ်းယဝ်ႉၵႂႃႇ ၼႃႇ။ ဢၼ်မီးတီႈတႄႉတီႈမၢၼ်ႇမၼ်းၼႆႉ မီးရုပ်ႈၼၢမ်ႇဢၼ်ပဵၼ်ဢလူႉၼႆႉၵူၺ်းယဝ်ႉ။ လူဝ်ႇဢဝ်ဢၼ်ပဵၼ်ဢလူႉၼႆႉ သႂ်ႇသၢင်ႈၸႂ်သေ ယၵ်ႉယူႇၵူၺ်းၵႂႃႇ။ ပေႃးသႂ်ႇသၢင်ႈၸႂ်သေ ယၵ်ႉယူႇၵေႃႈ ပဵၼ်ယေႃးၼိတေႃးမၼတိၵႃႇရမႃးယဝ်ႉ။ ပေႃးသႂ်ႇသၢင်ႈၸႂ်မႅၼ်ႈလွင်ႈယူႇၵေႃႈ ဢလူဝ်ႇလူဝ်ႇသိမ်းၸရၢင်းဢမ်ႇမႅၼ်ႈလွင်ႈၼၼ်ႉ မွတ်ႇပႅတ်ႈယူႇယဝ်ႉၵေႃႈဝႃႈၵေႃႈ ႁူႉတေလွတ်ႈတုၵ်ႉၶလူင်ယဝ်ႉၵႂႃႇ ၼႃႇ။ တူၵ်းၵၢင်ၸႂ်ႁိုဝ် ၸဝ်ႈၶိင်းၸဝ်ႈၼၢႆးၶဝ်ဢိူဝ်ႈ။ သၽေႃးဢၼ်ႁဝ်းသြႃႇႁေႃးလၢတ်ႈမႃးမိူဝ်ႈလဵဝ်ၼႆႉ ယႃႇပေလိုမ်းပႅတ်ႈၼႃႈ၊ ယႃႇပေလိုမ်းပႅတ်ႈ။ လွင်ႈႁဵတ်းၵၢၼ်ဝိပသ်သၼႃႇၼႆႉ ယႃႇပေလိုမ်းလႃႈ။ ပေႃးဢဝ်လိုမ်းပႅတ်ႈယူႇၵေႃႈ လွင်ႈတေလႆႈႁွတ်ႈတီႈတုၵ်ႉၶလူင်ၼၼ်ႉ မၼ်းၸင်ႇမႃးတိၵ်းတိၵ်းယဝ်ႉ ဢၼ်ဝႃႈၼၼ်ႉ ႁဝ်းသြႃႇပၼ်သတိၵႂႃႇယဝ်ႉ။ ၸဝ်ႈပူႇၸဝ်ႈၶိင်းႁဝ်းၶဝ် ၸိူဝ်းၼႆႉလၢတ်ႈယူႇလႄႈ မိူဝ်ႈလဵဝ်ၼႆႉ ၸမ်ၶၢဝ်းၶိင်ႇႁႅင်ႈမႃးတိၵ်းတိၵ်းယဝ်ႉ။ ၼမ်ႉဢၼ်မီးၼႂ်းၼွင်ဢၼ်သင်ဢၼ်ၸိူဝ်းၼၼ်ႉၵေႃႈ ၸမ်တေႁႅင်ႈၵႂႃႇယဝ်ႉ။